မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉၵေႃႈ ၶႃႈၶဝ်လႆႈၽိတ်ႈမွၵ်ႇဢဝ် ပီႈႁဝ်းၶႃႈသွင်ၵေႃႉ မႃးၼႂ်းလၢႆးၵၢၼ်ႁဝ်းၶႃႈၶႃႈၼေႃႈ။ ၵေႃႈတေပဵၼ်ပီႈၸၢႆးယုင်ႇ လႄႈတင်းပီႈလႄးၼႆၶႃႈဢေႃႈ။ တွၼ်ႈတႃႇတေမႃးဢုပ်ႇဢူဝ်း ၵဵဝ်ႇလူၺ်ႈလွင်ႈၶၢဝ်းတၢင်း ဢၼ်တီႈပီႈႁဝ်းၶႃႈလႆႈမႃးႁဵတ်းၵၢၼ်ၼႂ်းၸိုင်ႈထႆး ဢိၵ်ႇတင်းမီးလွင်ႈယၢပ်ႇၶိုတ်းသင်လၢႆလၢႆ ယဝ်ႉၵေႃႈ လႆႈၶၢမ်ႈပူၼ်ႉမႃးၸိူင်ႉႁိုဝ်ၼႆၶႃႈဢေႃႈ။ ၵႂႃႇႁပ်ႉထွမ်ႇပၼ်ႁႅင်းပီႈႁဝ်းၶႃႈသွင်ၵေႃႉၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၶႃႈၸိုဝ်ႈၼၢင်းလႄးၶႃႈ။ သူၶဝ်ယူႇဝႆႉၵဵင်းမႆႇၶႃႈၼေႃႈ။ ဢေႃႈၶႃႈ ယၢမ်းမိူဝ်ႈၽွင်းႁဝ်းၶႃႈၶဝ်ႈမႃးတႄႉၵေႃႈ ၵွပ်ႈပိူဝ်ႈဝႃႈမီးလွင်ႈယၢပ်ႇၸႂ်တၢင်းႁိူၼ်းၼၼ်ႉၶႃႈၼေႃႈ။ တၢင်းႁိူၼ်းႁဝ်းၶႃႈ ဢမ်ႇပေႉဝႃႈပေႉသုင်သေ ယဝ်ႉၵေႃႈ ပီႈၼွင်ႉမႃးမိူင်းထႆးၼမ်ၼၼ်ႉၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈၼၼ် ၶႂ်ႈမီးၸၢတ်ႈပၢၼ်တီႈလီၶိုၼ်ႈ ၵေႃႈၸင်ႇလႆႈၶဝ်ႈမႃးၼႂ်းမိူင်းထႆးၶႃႈၼေႃႈ။ မႃးႁဵတ်းၵၢၼ်မႄႈဝၢၼ်ႈၶႃႈ။ လွင်ႈယၢပ်ႇၸႂ်တႄႉၵေႃႈ ၼိုင်ႈ ႁဝ်းၶႃႈဢမ်ႇႁူႉၵႂၢမ်းပိူၼ်ႈၶႃႈၼေႃႈ။ သွင် ယဝ်ႉၵေႃႈ ႁဝ်းၶႃႈတေလႆႈလုၵ်ႉၸဝ်ႉ လုၵ်ႉ 4 မူင်းၵၢင်ၼႂ်ႁႃႉ 5 မူင်းၵၢင်ၼႂ်ႁႃႉ ၸိူင်ႉၼႆၵေႃႈ ၵၢင်ၶမ်ႈၵေႃႈ ပေႃးဝႃႈၸဝ်ႈၼၢႆးဢမ်ႇပႆႇၼွၼ်းမူတ်း ဢမ်ႇပႆႇၼွၼ်းသဵင်ႈၼႆ ႁဝ်းၶႃႈၵေႃႈတေၼွၼ်းဢမ်ႇလႆႈၼၼ်ႉၶႃႈၼေႃႈ။ ႁဝ်းၶႃႈတေလႆႈၼွၼ်းၵမ်းလိုၼ်းပိူၼ်ႈသုတ်း။ ယဝ်ႉၵေႃႈ ၽိူဝ်ႇထိုင် မႃးၶၢဝ်းယၢမ်းလၢႆပီၶိုၼ်ႈမႃးႁေၼႆ လူၺ်ႈတီႈပိူၼ်ႈသမ်ႉလဵင်ႉမႃၼမ် မီးလုၵ်ႈၼမ်ၸိူင်ႉၼႆၶႃႈၼေႃႈ။ ၶႃႈပဵၼ်ၵူၼ်းတီႈၵူဝ်မႃၶႃႈဢေႃႈ။ ၵေႃႈလႄႈဝႃႈ ႁဝ်းၶႃႈတေယွၼ်းဢွၵ်ႇၸိူင်ႉၼႆၶႃႈၼေႃႈ။ ဢွၵ်ႇႁေၵေႃႈ ၵမ်းၼႆႉ ႁႂ်ႈၶိုၼ်းၵႂႃႇႁဵတ်းၵေႃႇသၢင်ႈၶႃႈဢေႃႈ။ ႁဵတ်းၵေႃႇသၢင်ႈ မိူဝ်ႈၽွင်းယၢမ်းၼၼ်ႉၼႆႉ ဢသၢၵ်ႈၵေႃႈ သမ်ႉတိုၵ်ႉလဵၵ်ႉလႆႈဝႆႉ 15 16 ပီၵူၺ်း။ ပဵၼ်ၵူၼ်းပိူၼ်ႈ ၵူၼ်းမိူင်းၵူၼ်းထႆး ၵမ်ႈၼမ်ၶႃႈၼေႃႈ။ ႁဵတ်းၵၢၼ်ဝႆႉလႄႈ ၶႃႈသမ်ႉၵေႃႈလဵၵ်ႉ ၼိုင်ႈ ႁဝ်းၶႃႈၵေႃႈ ဢမ်ႇမီးဝတ်းဝႂ် မိူၼ်ၸိူင်ႉၼင်ႇပိူၼ်ႈၶႃႈၼေႃႈ။ ယဝ်ႉၵေႃႈ လၢႆးဝၼ်းတႄႉၵေႃႈ ဢမ်ႇၵႃႈ လၢႆးဝၼ်း 50-60 ၵူၺ်း။ ၵူၺ်းၵႃႈ ၵၢၼ်ၼႆႉသမ်ႉ တေလႆႈ ပိူၼ်ႈၶႂ်ႈႁဵတ်းပဵင်းၽဵင်ႇ ၵူၼ်းၵေႃႉယႂ်ႇ ၸိူင်ႉၼႆၶႃႈၼေႃႈ။ မၢင်မဵဝ်း ႁဝ်းၶႃႈဢမ်ႇပေႉၵေႃႈ ပိူၼ်ႈၸႂ်ႉယုၵ်ႉ ႁဝ်းၶႃႈဢမ်ႇပေႉလႆႈၵေႃႈ ပိူၼ်ႈၵေႃႈဝႃႈ လၢႆးဝၼ်းႁဝ်းၵေႃႈ သမ်ႉဢမ်ႇပေႃးၵႂႃႇႁၢင်ႈၵၼ်ၵေႃႈ လူဝ်ႇလႆႈႁဵတ်း ၸိူင်ႉၼၼ်ၼၼ်ႉၼေႃႈ။ ဢၼ်ၼႆႉပဵၼ်လွင်ႈယၢပ်ႇၸႂ် ပုၼ်ႈတႃႇႁႅင်းၵၢၼ်ၵေႃႉၼိုင်ႈ။ ႁဵတ်းၵေႃႇသၢင်ႈ တမ်းရူတ်ႇတေလႆႈ ယူႇယူႇၵေႃႈ ပိူၼ်ႈတေလူင်းတူတ်ႇလူင်းယၢပ်ႇ ၸိူင်ႉၼၼ် လႆႈပၢႆႈ မၢင်ပွၵ်ႈၵေႃႈ ဢမ်ႇလႆႈၼွၼ်းၼႂ်းတီႈၼွၼ်းၼၼ်ႉၶႃႈၼေႃႈ။ ၸိူဝ်းပေႃးဝႃႈ တမ်းရူတ်ႇတေမႃးႁႃႉၼႆ ၸဝ်ႈၼၢႆးပိူၼ်ႈၵေႃႈတေဝႃႈ တမ်းရူတ်ႇ ตม. တေမႃးဢိူဝ်ႈၼႃႇၼႆ လူဝ်ႇလႆႈပၢႆႈဝႆးဝႆးၼႆ သမ်ႉလႆႈၶိုၼ်းၵႂႃႇပၢႆႈၼွၼ်းၼႂ်းသူၼ်လမ်းယႆး လႆႈၵႂႃႇၼွၼ်းၶၢင်ႈလူတ်ႉၾႆး ၸိူင်ႉၼႆၵေႃႈ ယၢမ်ႈၺႃးမႃးၶႃႈၼေႃႈ။ တၢင်းၵႂႃႇလူတ်ႉၾႆးၵႂႃႇလႆႈႁူၵ်းၵေႃႈ ယူႇၵႃႈၼၼ်ႉၶႃႈ။ ၶႃႈၼႃႇ ယၢမ်ႈထူပ်းမႃးယဝ်ႉ။ ၼႂ်းၽွင်းပီ 47 ၼၼ်ႉ ပိူၼ်ႈလၢတ်ႈဝႃႈ တေပိုတ်ႇႁဵတ်းပၼ်ဝတ်းႁႅင်းၵၢၼ် ၸိူင်ႉၼၼ်ၶႃႈၼေႃႈ။ ၶႃႈၵေႃႈလႆႈႁဵတ်းၵႂႃႇ ႁဵတ်းတေႃႇ ဢမ်ႇမီးငိုၼ်းၵေႃႈ လူဝ်ႇလႆႈႁႃၶႃႈၼေႃႈ။ ယၢပ်ႇၸႂ်လွင်ႈၵႃႈဝတ်းဝႂ် ၵေႃႈတေလႆႈႁႃ မီးၵေႃႈလႆႈၵူႈပီႈၵူႈၼွင်ႉ ႁႂ်ႈမႃးႁဵတ်း ၸိူင်ႉၼၼ်ၼေႃႈ။ ၽိူဝ်ႇဝၢႆးသေၼၼ်ႉမႃးၼႆၵေႃႈ ပိူၼ်ႈသမ်ႉၸႂ်ႉမႃးႁဵတ်းၽၢတ်ႉသပွတ်ႉၼၼ်ႉၶႃႈၼေႃႈ။ ဢေႃႈၶႃႈ ႁႂ်ႈမႃးယၢပ်ႇၸႂ်ထႅင်ႈ လွင်ႈၶတ်းတွၼ်ႁဝ်းၶႃႈ ဢမ်ႇႁူႉလိၵ်ႈႁူႉလၢႆး ယဝ်ႉၵေႃႈ လႆႈၵႂႃႇၸၢင်ႈၼၢႆးၼႃႈ ႁဵတ်းပၼ်ဝတ်းဝႂ် ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ၵႃႈၸႂ်ႉၸၢႆႇၵေႃႈ မၼ်းသမ်ႉသုင် မၼ်းသမ်ႉၼမ် ဢၼ်ႁဝ်းၶႃႈသမ်ႉႁဵတ်းၵၢၼ်လၢႆးဝၼ်းတႄႉၵေႃႈ ဢမ်ႇယႂ်ႇ ၵေႃႈမီးလွင်ႈယၢပ်ႇၸႂ် တုၵ်ႉၶၸႂ် ၸိူင်ႉၼၼ်ၶႃႈၼေႃႈ။ ယဝ်ႉၵေႃႈ ႁိုင်မႃးထႅင်ႈ တႄႇၶၢဝ်းဢမ်ႇတွင်းပီမၼ်းၶႃႈၼေႃႈ။ ယဝ်ႉၵေႃႈ တေတေႃႇဝတ်းထႅင်ႈၼႆၵေႃႈ ဢၼ်ၵဝ်ႇတႄႉ လႆႈႁိမ်ပိူၼ်ႈႁဵတ်းၵႂႃႇႁေ ဢမ်ႇပႆႇတၼ်းပေ သမ်ႉလူဝ်ႇလႆႈႁဵတ်းမႂ်ႇထႅင်ႈ ၸိူင်ႉၼၼ်ၶႃႈၼေႃႈ။ ယဝ်ႉၵေႃႈ လင်ၼၼ်ႉမႃးၵေႃႈ ၶိုၼ်းတေၼႃႈႁိူၼ်းႁေ သမ်ႉၶိုၼ်းမီးလုၵ်ႈမီးလၢင်းႁေ ၸိူင်ႉၼၼ်ၶႃႈၼေႃႈ။ မီးလုၵ်ႈမီးလၢင်းႁေၵေႃႈ သမ်ႉၶိုၼ်းဝၢႆးၼႆႉမႃး ပိူၼ်ႈသမ်ႉၸႂ်ႉ ၽိသုတ်ႇသၼ်ၸၢတ်ႈ ၼႆၶႃႈၼေႃႈ။ ၽိသုတ်ႇသၼ်ၸၢတ်ႈ ႁဵတ်းၽၢတ်ႉသပွတ်ႉၼႆ ႁဝ်းၶႃႈၵေႃႈ လႆႈႁဵတ်းၸွမ်းၼင်ႇဢၼ်ပိူၼ်ႈတမ်းဝၢင်းမႃး။ ယၢပ်ႇၸႂ်ဢေႃႈ ယၢပ်ႇၸႂ်လွင်ႈငိုၼ်းလွင်ႈတွင်းလွင်ႈၵၢၼ် မၼ်းယၢပ်ႇၸႂ်ၵူႈလွင်ႈလွင်ႈၶႃႈၼေႃႈ။ မၢင်ပွၵ်ႈဝႃႈ ႁၼ်ၵႂႃႇႁဵတ်းပၼ်ၵၢၼ်ပိူၼ်ႈၼႆ ပေႃးပိူၼ်ႈဢမ်ႇၶႂ်ႈၸၢႆႇၵေႃႈ ပိူၼ်ႈၸၢႆႇၶႃႈ။ ႁဵတ်းၵၢၼ်ပၼ် 2 လိူၼ် 3 လိူၼ် မၢင်ပွၵ်ႈပိူၼ်ႈပႅတ်ႉလႅၼ်ႁဝ်းၶႃႈၼေႃႈ။ ႁဵတ်းၵၢၼ်ၵႂႃႇ ပေႃးဢမ်ႇမီးၵေႃႈ ဝိူၵ်ႇၵိၼ်ၼႃႈ ၵႃႈၼႆႉၵႃႈၼႆႉ တေၸၢႆႇပၼ်သူၼႆ တူဝ်ႁဝ်းၶႃႈတႄႉၵေႃႈ ထူပ်းၼမ်ဝႆႉဢေႃႈ။ ပေႃးၵႂႃႇယွၼ်းဝိူၵ်ႇၼႆ ပၼ်ၼိုင်ႈပွၵ်ႈ 500 ၼိုင်ႈပွၵ်ႈ 1,000 ၼႆၼႆ ၵူၺ်းၵႃႈ ဢမ်ႇၸၢႆႇႁႂ်ႈပွၵ်ႈၶႃႈ။ တေႃႇထိုင်ပေႃးလႆႈ 4 လိူၼ်ၵေႃႈ ဢမ်ႇလႆႈငိုၼ်းၵေႃႈ လႄႈတေၵႂႃႇတုၵ်းယွၼ်းတီႈလႂ် မိူဝ်ႈၽွင်းၼၼ်ႉ ႁဝ်းၶႃႈဢမ်ႇႁူႉတီႈႁူႉတၢင်းၶႃႈၼေႃႈ။ ဢေႃႈၶႃႈ ၵေႃႈလႄႈ လႆႈတေႃႉၶူဝ်းတေႃႉလဵင်းႁေ ဢွၵ်ႇပၢႆႈ ၵႂႃႇႁႃတီႈၵၢၼ်မႂ်ႇ ႁႃတီႈၵၢၼ်မႂ်ႇႁေ သမ်ႉဢမ်ႇႁိုင်ႁေ သမ်ႉၶိုၼ်းမႃးၺႃးၸဝ်ႈၼၢႆး ပႅတ်ႉလႅၼ်လွင်ႈၵႃႈဝတ်းဝႂ် ဢေႃႈၶႃႈ ဝႃႈၵႃႈဝတ်းဝႂ်သူ တေလႆႈသဵင်ႈ 10,000 ပၢႆ 12,000 13,000 ၼႆဢေႃႈ။ ယဝ်ႉၵေႃႈ ဢၼ်ႁဝ်းၶႃႈႁႃမႃးၵဵပ်းမႃး ပွၵ်ႈဢိတ်းပွၵ်ႈဢွတ်းၵေႃႈ ဢုတ်ႉသႃႇဢဝ်ပၼ်ၵႂႃႇၶႃႈၼၼ်ႉၼေႃႈ။ ဢဝ်ပၼ်ၵႂႃႇၵႃႈဝတ်းၵႃႈဝႂ် ၵူၺ်းၵႃႈ ပိူၼ်ႈသမ်ႉဢမ်ႇႁဵတ်းပၼ် ပိူၼ်ႈဢမ်ႇပႅတ်ႉလႅၼ်ႁဝ်းၼႆ ႁဝ်းၶႃႈၵေႃႈသမ်ႉၶိုၼ်းတူၵ်းလူၼ်ႈၵႂႃႇထႅင်ႈပွၵ်ႈၼိုင်ႈ သမ်ႉၶိုၼ်းလႆႈမႃးႁဵတ်းထႅင်ႈပွၵ်ႈၵမ်းသွင် ပဵၼ်ၽၢတ်ႉသပွတ်ႉ သီၶဵဝ်ၶႃႈၼၼ်ႉၼေႃႈ။ ဢေႃႈၶႃႈ ပိူၼ်ႈႁွင်ႉ CI ႁိုဝ်ဢီႈသင်ၶႃႈ ၵေႃႈဢမ်ႇပေႃးမေႃလၢတ်ႈ လႆႈမႃးႁဵတ်းဝတ်းမႂ်ႇႁေ တင်းမူတ်းၶႃႈၼေႃႈ။ ၽိူဝ်ႇလင်လင်ၼႆႉမႃးၵေႃႈ မႃးမီးလုၵ်ႈမီးလၢင်းသွင်သၢမ်ၵေႃႉႁေ သမ်ႉၶိုၼ်းၼႃႈႁိူၼ်းၵေႃႈတႅၵ်ႇယၢႆႈၵႂႃႇ။ ဝၢႆးသေမီးလုၵ်ႈမီးလၢင်းႁေ ၶိုၼ်းလူဝ်ႇလႆႈသူင်ႇႁဵၼ်းၶႃႈၼၼ်ႉၼေႃႈ။ သူင်ႇႁဵၼ်း ၵႃႈထိူမ်း ၵႃႈၸႂ်ႉၸၢႆႇၵေႃႈ တိူဝ်းတွၼ်းၼမ်မႃး ၸိူင်ႉၼၼ်ၶႃႈၼေႃႈ။ ယဝ်ႉၵေႃႈ ဝၢႆးသေႁဝ်းၶႃႈတေၼႃႈႁိူၼ်းၼႆႉ မီးလုၵ်ႈ ဢၼ်ၼိုင်ႈၵေႃႉ သွင်ၵေႃႉ သၢမ်ၵေႃႉ ၸိူင်ႉၼႆမႃးၼၼ်ႉၼႃႇၼေႃႈ။ လွင်ႈမုင်ႈမွင်း တီႈႁဝ်းၶႃႈဢဵၼ်းဢၢၼ်းဝႃႈၼႆႉ မၼ်းမိူၼ်ၸွမ်း ၵၢင်ၸႂ်ႁဝ်းၶႃႈၼၼ်ႉၼႃႇၼေႃႈ။ လူၺ်ႈတီႈၼႃႈၵၢၼ်ႁဝ်းၶႃႈမီးလုၵ်ႈႁေ လူၺ်ႈတီႈလုၵ်ႈႁဝ်းၶႃႈ လုၵ်ႉၵႂႃႇၵၢၼ်ၵႂႃႇၵျွင်းႁေ ၼႃႈၵၢၼ်မၼ်းၵႆပူၼ်ႉတီႈၼႃႇ ႁဝ်းၶႃႈၵေႃႈဢမ်ႇပၢင်ၵႂႃႇၸိူင်ႉၼႆၶႃႈၼေႃႈ။ မၼ်းမီးလွင်ႈယၢပ်ႇၸႂ်လွင်ႈၵႂႃႇမႃးၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ဝတ်းဝႆႉၵေႃႈ မၢင်ပွၵ်ႈမၢင်လႂ်မႃးၼႆႉ ႁဝ်းၶႃႈတေၵႂႃႇယူႇၸွမ်းၼၢႆးၸၢင်ႈၵေႃႉၼၼ်ႉၼႆ ပိူၼ်ႈႁမ်ႉမိူၼ်ၸိူင်ႉဝႃႈ ပိူၼ်ႈၵႂႃႇတၢင်းလႂ် ၶႂ်ႈႁႂ်ႈႁဝ်းၶႃႈၵႂႃႇၸွမ်းၶႃႈၼေႃႈ။ မိူၼ်ၸိူင်ႉၼႃႈၵၢၼ်ပိူၼ်ႈမီးလမ်းပုၼ်ႉလမ်းပၢင်း ပိူၼ်ႈၵေႃႈႁမ်ႉၶႂ်ႈႁႂ်ႈႁဝ်းၶႃႈၵႂႃႇၸွမ်းၶႃႈၼေႃႈ။ တႄႉႁဝ်းၶႃႈၵႂႃႇၸွမ်းဢမ်ႇလႆႈ ၵွပ်ႈပိူဝ်ႈႁဝ်းၶႃႈပဵၼ်လုၵ်ႈမႄႈ ႁဝ်းၶႃႈလဵင်ႉလုၵ်ႈၵေႃႉလဵဝ် ပဵၼ်မႄႈလဵင်ႉလဵဝ် လဵင်ႉလုၵ်ႈသၢမ်ၵေႃႉၸိူင်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈၵႂႃႇၸွမ်းပိူၼ်ႈဢမ်ႇလႆႈ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ ပေႃးၵႂႃႇၸွမ်းပိူၼ်ႈဢမ်ႇလႆႈၼႆၵေႃႈ ႁဝ်းၶႃႈဢမ်ႇလူဝ်ႇလႆႈႁဵတ်းၼႃႈၵၢၼ် မိူၼ်ၸိူင်ႉဝႃႈ ၵႂႃႇႁႃတီႈႁဵတ်းၵၢၼ်မႂ်ႇၶႃႈၼေႃႈ။ ပေႃးႁႃတီႈႁဵတ်းၵၢၼ်မႂ်ႇၼႆ မၼ်းတေယၢပ်ႇၸႂ်လွင်ႈႁဝ်းၶႃႈဝတ်းဝႆႉဢမ်ႇထုၵ်ႇမႅၼ်ႈတီႈမႅၼ်ႈတၢင်းၼႆၶႃႈၼေႃႈ။ ပေႃးဝႃႈ ၸဝ်ႈၼႃႈတီႈပိူၼ်ႈမႃး ၼႃႈတီႈပုၼ်ႈၽွၼ်းပိူၼ်ႈမႃးၼႆ ပိူၼ်ႈမႃးတီႉၺွပ်းၼႆ ဢၼ်ႁဝ်းၶႃႈတေလႆႈသဵင်ႈငိုၼ်းၵႃႈမၢပ်ႇမႂ်ၵေႃႉလဵဝ်ႁဝ်းၶႃႈၼၼ်ႉၼႃႇၼေႃႈ။ မၢင်ပွၵ်ႈၵေႃႈသဵင်ႈ 1000 2000 ၵေႃႈယဝ်ႉတႄႉၶႃႈၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ မၼ်းၵေႃႈတေယၢပ်ႇၸႂ်လွင်ႈၼႆႉပႃးၸိူင်ႉၶႃႈၼေႃႈ။ ယဝ်ႉၵေႃႈ မၢင်ပွၵ်ႈပွၵ်ႈမႃးၼႆ ပေႃးႁဝ်းဢမ်ႇယူႇၸွမ်းပိူၼ်ႈ ပိူၼ်ႈၵေႃႈသမ်ႉဢမ်ႇၶႂ်ႈပၼ်ႁဝ်းၶႃႈႁဵတ်းၸွမ်းၼႆ ႁဝ်းၶႃႈၵေႃႈသမ်ႉလႆႈၵႂႃႇၸၢင်ႈ မိူၼ်ၸိူင်ႉၼၢႆးၼႃႈႁႃႉၼႆၶႃႈၼေႃႈ ႁဵတ်းပၼ်တေႃႇပၼ်ဝတ်းဝႆႉႁဝ်းၶႃႈၼႆၶႃႈၼေႃႈ။ ၵႃႈၸႂ်ႉၸၢႆႇမၼ်းၵေႃႈတေသုင်ၵႂႃႇ ဢၼ်ပိူၼ်ႈႁဵတ်းၸွမ်းၸဝ်ႈၼၢႆးပၵတိၼၼ်ႉ ၼိုင်ႈထဝ်ႈၸိူင်ႉၼႆဢေႃႈ။ ပေႃးဝႃႈၶႃႈႁဵတ်းၵေႃႇသၢင်ႈၼႆ မၼ်းတေပဵၼ်လၢႆးဝၼ်းၸိူင်ႉၼႆၵူၺ်းၶႃႈၼေႃႈ။ ပဵၼ်လၢႆးဝၼ်းႁေ ပေႃးႁဝ်းၶႃႈဢမ်ႇလႆႈႁဵတ်းၵၢၼ်ၵူႈဝၼ်းၼႆ ငိုၼ်းၶႃႈႁဝ်းၶႃႈၵေႃႈလႆႈဢမ်ႇတဵမ်ထူၼ်ႈၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၵၢၼ်တီႈႁဝ်းၶႃႈမီးလုၵ်ႈမီးလၢင်းၼႆ ပေႃးႁဝ်းၶႃႈႁဵတ်းလၢႆးလိူၼ်ၼႆ မၼ်းမီးလွင်ႈယၢပ်ႇၸႂ်တီႈဝႃႈ ပေႃးလုၵ်ႈႁဝ်းၶႃႈယူႇဢမ်ႇလီၵိၼ်ဢမ်ႇဝၢၼ်ၼႆ ႁဝ်းၶႃႈတေလိုဝ်ႈ ၵေႃႈသမ်ႉဢမ်ႇလႆႈၸိူင်ႉၼႆဢေႃႈ။ ပိူၼ်ႈပေႃးပွင်ႇၸႂ်ပၼ်ႁဝ်းၶႃႈၼၼ်ႉၼႃႇၼေႃႈ။ ၵၢၼ်တီႈပဵၼ်ၼၢင်းယိင်းၼႆ လၢႆးဝၼ်းႁဝ်းၶႃႈၵေႃႈတေဢမ်ႇလႆႈပဵင်းပိူၼ်ႈၼၼ်ႉၶႃႈၼေႃႈ။ ၵေႃႈတေလႆႈလၢႆးဝၼ်း ၵႄႇလိူဝ်သေပိူၼ်ႈၸိူင်ႉၼႆၶႃႈၼေႃႈ။ ဢၼ်ပရၵၼ်သင်ၶူမ်းတႄႉၵေႃႈ ယၢမ်းမိူဝ်ႈလဵဝ်တႄႉ ၶဝ်ႈထိုင်ယဝ်ႉၶႃႈၼၼ်ႉၼႃႇၼေႃႈ။ သူၼ်ႇဢၼ်ၼၼ်ႉတႄႉၵေႃႈ သင်ၸိူဝ်ႉႁဝ်းၶႃႈႁဵတ်းၼႃႈၵၢၼ် ယူႇၸွမ်းပေႃႈလဵင်ႉတႄႉတႄႉၵေႃႈ ပိူၼ်ႈၵေႃႈၸၢႆႇပၼ်ၵေႃႉၵိုင်ႇၶႃႈၼၼ်ႉၼႃႇၼေႃႈ။ တႄႇဝၼ်းၸိူင်ႉၼႆဝႃႈ လူၺ်ႈတီႈႁဝ်းၶႃႈ မၼ်းႁဵတ်းၵၢၼ်ၼႆႉ မၢင်ပွၵ်ႈ ႁဝ်းၶႃႈဢမ်ႇၵႂႃႇၸွမ်းလႆႈ ၸဝ်ႈၼၢႆး ဢၼ်တီႈႁဝ်းၶႃႈႁဵတ်းဝတ်းၸွမ်း ၸွမ်းၼင်ႇဢၼ်တီႈပိူၼ်ႈတမ်းဝၢင်းမႃးဝႃႈ လူဝ်ႇလႆႈႁဵတ်းၵၢၼ်ၵႃႈၼၼ်ႉၵႃႈၼႆႉ ႁဝ်းၶႃႈသမ်ႉမီးလုၵ်ႈယၢပ်ႇၸႂ်ၶႃႈၼၼ်ႉၼေႃႈ။ ဢမ်ႇလႆႈၵႂႃႇၸွမ်းၼႆၵေႃႈ ပေႃးၸိူင်ႉၼၼ် ၵႃႈပရၵၼ်သင်ၶူမ်းၼႆႉ ႁဝ်းၶႃႈလႆႈၸၢႆႇၵေႃႉလဵဝ်ၶႃႈ။ လွင်ႈယၢပ်ႇၽိုတ်ႇတီႈထူပ်းဝႆႉတေႃႈလဵဝ်တႄႉၵေႃႈ တေပဵၼ်ၵႃႈထိူမ်းလုၵ်ႈၶႃႈၼေႃႈ။ ပေႃးဝႃႈလုၵ်ႈၶႃႈမၼ်းယူႇၵျွင်းဝႆႉသၢမ်ၵေႃႉ ဢၼ်ၵေႃႉယႂ်ႇတႄႉၵေႃႈ ၵႃႈထိူမ်းသမ်ႉသဵင်ႈၼမ်ႁႅင်းၼႃႇၼၼ်ႉၼႃႇၼေႃႈ။ ယဝ်ႉၵေႃႈ လွင်ႈယၢပ်ႇၽိုတ်ႇဢၼ်ထီႉသွင်တႄႉၵေႃႈ တေပဵၼ်ၵႃႈဝတ်းဝႂ်ၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁဝ်းၶႃႈဢမ်ႇမေႃယိုၼ်ႈလိူင်ႈၵေႃႉလဵဝ်ၶႃႈၼေႃႈ။ ဢေႃႈၶႃႈ မီးလွင်ႈယၢပ်ႇၸႂ်သေလႄႈ လႆႈၵႂႃႇၸၢင်ႈၼၢႆးၼႃႈၶဝ် ယိုၼ်ႈလိူင်ႈပၼ် တေႃႇပၼ် ၸိူင်ႉၼႆ ငိုၼ်းၶႃႈႁဝ်းၵေႃႈသမ်ႉဢမ်ႇပဵင်းပေႃး ၵွပ်ႈဝႃႈလဵင်ႉလုၵ်ႈသၢမ်ၵေႃႉၼႆႉ မၼ်းတေမီးလွင်ႈယၢပ်ႇၸႂ် ၸိူင်ႉၼႆၶႃႈ။ ဢၼ်ယၢပ်ႇၸႂ်ဝႆႉ ၽွင်းယၢမ်းမိူဝ်ႈလဵဝ်တႄႉၵေႃႈ ဢေႃႈၶႃႈ မႂ်ႇသုင်ၶႃႈ ၸိုဝ်ႈၸႃႇယုင်ႇၼႆၶႃႈ။ ဢေႃႈ တေႃႈလဵဝ်ၵေႃႈ ယူႇၸူဝ်ႈၶၢဝ်းၵဵင်းမႆႇၼႆၶႃႈၼေႃႈ ၸူဝ်ႈၶၢဝ်းမိူင်းထႆးၼႆၶႃႈၼေႃႈ။ တေႃႈလဵဝ် မိူဝ်ႈႁဵတ်းၵၢၼ်မိူဝ်ႈတၢင်းၵေႃႈ လႆႈႁဵတ်းၵၢၼ်ပဵၼ် ယူႇပဵၼ်သုၼ် ယဝ်ႉၵေႃႈ ႁမ်ႉလႆႈဢွၵ်ႇမႃး မိူၼ်ၼင်ႇမႃးႁဵတ်းပဵၼ် ယူႇလၢၼ်ႉဢႃႁၢၼ် ယူႇလၢၼ်ႉဢႃႁၢၼ် ႁမ်ႉမီးလွင်ႈလၢႆမဵဝ်း ယဝ်ႉၵေႃႈ ၶိုၼ်းဢွၵ်ႇမႃးပဵၼ်မႄႈပၢၼ်ႈ ယဝ်ႉၵေႃႈ ႁမ်ႉ မၼ်းတေႃႈလဵဝ်ၼႆႉ ႁမ်ႉထူပ်းၽေးလွင်ႈၼမ်ႉ ယဝ်ႉၵေႃႈ ႁမ်ႉလႆႈတူၵ်းငၢၼ်း တူၵ်းၵၢၼ်ဝႆႉဢေႃႈ။ ၶႃႈတႄႉ မိူၼ်ၸူဝ်ႈၶၢဝ်းလႆႈမႃးယူႇမိူင်းထႆးၼႆႉၵေႃႈ မွၵ်ႈ 35 36 ပီယဝ်ႉၶႃႈ။ လွင်ႈထူပ်း လွင်ႈတုၵ်ႉၶၼႆႉၵေႃႈ မီးလၢႆလၢႆမဵဝ်းၶႃႈ။ ၶေႃႈၼိုင်ႈၵေႃႈ တေပဵၼ်မိူၼ်ၸိူင်ႉဝႃႈ ၼိုင်ႈ ႁဝ်းၶႃႈမႃးမိူၼ်ၸိူင်ႉ ဢသၢၵ်ႈလဵၵ်ႉၼႆႉၵေႃႈ လႆႈမႃးယူႇၼႂ်းသူၼ်ၼႆႉၵေႃႈ ၵႃႈၼိုင်ႈ ၶေႃႈၼိုင်ႈၼႆႉၵေႃႈ တေဢမ်ႇႁူႉၵႂၢမ်းပိူၼ်ႈၼိုင်ႈၶႃႈၼႃႇၼေႃႈ လွင်ႈတုၵ်ႉၶ။ ၶေႃႈသွင် ႁမ်ႉလႆႈမႃးႁဵတ်း မိူၼ်ၸိူင်ႉဝႃႈ ယူႇသူၼ် ယူႇသူၼ်သေတႃႉၵေႃႈ မိူၼ်ၸိူင်ႉဝႃႈ ၵေႃႉလဵၵ်ႉ ယဝ်ႉၵေႃႈ ႁမ်ႉႁဵတ်းၵၢၼ်မဝ် ၵေႃႈပိူၼ်ႈၵေႃႈ ဢမ်ႇၶႂ်ႈမဝ်ၸွမ်းႁဝ်း။ ႁဵတ်းၵၢၼ်လၢႆဝၼ်းၵေႃႈ ႁမ်ႉလၢႆဝၼ်း 50 ၼႆႉၵေႃႈ မိူၼ်ၸိူင်ႉဝႃႈ လႆႈႁဵတ်းၵေႃႉလဵဝ်ၼၼ်ႉၶႃႈၼႃႇၼေႃႈ။ ဢၼ်ထီႉသၢမ်ၼႆႉ ႁမ်ႉလႆႈမႃးႁဵတ်းပဵၼ်မႄႈပၢၼ်ႈ။ လွင်ႈတၢင်းယၢပ်ႇၽိုတ်ႇမႄႈပၢၼ်ႈၼႆႉၵေႃႈ မိူၼ်ၸိူင်ႉဝႃႈ ႁဵတ်းၸိူင်ႉႁိုဝ်ၼႆ မိူဝ်ႈတၢင်းၵေႃႈ ပဵၼ်မႄႈပၢၼ်ႈမႃးၵမ်းၼိုင်ႈ ၼၼ်ႉၵေႃႈ ၵႂၢမ်းပိူၼ်ႈၵေႃႈ ပႆႇႁူႉၼၼ်ႉၶႃႈၼႃႇၼေႃႈ ၵႂၢမ်းပိူၼ်ႈပႆႇႁူႉ။ ဢၼ်ၼၼ်ႉတႄႉ ႁဝ်းဝႃႈလႆႈၼွၼ်းတီႈၼိုင်ႈၵပ်း ဢၼ်ၼၼ်ႉ တင်းၸဝ်ႈၼၢႆး ၵၢင်ၼႂ်လုၵ်ႉၵႂႃႇ ၵၢင်ၶမ်ႈၵေႃႈမႃးၶိုၼ်း ႁဵတ်းၸိူင်ႉၼၼ်။ ထၢမ်ဝႃႈ တၢင်းတုၵ်ႉၶမီးၸိူင်ႉႁိုဝ်ၼႆ ဢၼ်ၼၼ်ႉ မိူၼ်ၸိူင်ႉ တႃႇတေႁဵတ်းၶဝ်ႈၽၵ်းၼႆႉၵေႃႈ ဢမ်ႇပႆႇမေႃၼၼ်ႉၶႃႈၼႃႇၼေႃႈ။ ၵူၺ်းၼႃႇတႄႉ ၺႃးမႄႈလဵင်ႉလီ မိူၼ်တၢင်းတႄႉၶႃႈၼႃႇ ပဵၼ်မႄႈမၢၼ်ႈၵမ်းထီႉၼိုင်ႈၼၼ်ႉတႄႉ ၺႃးမႄႈလဵင်ႉလီၵေႃႈ တေဢမ်ႇပေႃးတုၵ်ႉၶၵႃႈႁိုဝ် ပေႃးဝႃႈ ဢၼ်ပိူၼ်ႈတေသွၼ်ႁဝ်းၼႆႉ မိူၼ်ၸိူင်ႉဝႃႈ ၵႂၢမ်းဢၼ်ၼႆႉဢၼ်ၼႆႉၼႆႉ မၼ်းၵေႃႈၶႂ်ႈပွင်ႇၵႂၢမ်းတႆးႁဝ်းၼၼ်ႉၶႃႈၼႃႇၼေႃႈ။ ၽိူဝ်ႇၵမ်းမႃးဢၼ်ထီႉသွင်ၼႆႉတႄႉ ထၢမ်ဝႃႈ ယၢပ်ႇႁႃႉၼႆၵေႃႈ ၵွပ်ႈပိူဝ်ႈဝႃႈ ၼိုင်ႈ ႁဝ်းယူႇၸွမ်းပိူၼ်ႈၼေႃႈ ယူႇၸွမ်းပိူၼ်ႈ ၵိၼ်ၸွမ်းပိူၼ်ႈ ပိူၼ်ႈလုၵ်ႉ ႁဝ်းၵေႃႈ တွင်ႈလုၵ်ႉဢွၼ်တၢင်းၶွင်ၸဝ်ႈၼၢႆး။ သွင် ပေႃးၸဝ်ႈၼၢႆးၼွၼ်းၼႆၵေႃႈ ႁဝ်းယင်း ပေႃးၸဝ်ႈၼၢႆးပႆႇၼွၼ်းၵေႃႈ ႁဝ်းပႆႇၸၢင်ႈၼွၼ်းၶႃႈၼႃႇၼေႃႈ။ ၵၢၼ်ယူႇၵၢၼ်ၵိၼ်ၼႆၵေႃႈ မိူၼ်ၸိူင်ႉဝႃႈ ႁဵတ်းႁိုဝ်ၼႆ ဢၼ်ႁဝ်းလူဝ်ႇႁဵတ်းပၼ်ၵူၼ်းၵူႈမဵဝ်း မိူၼ်ၸိူင်ႉဝႃႈ ပိူၼ်ႈပဵၼ်ၸဝ်ႈၼၢႆးႁဝ်းၼႆႉ ႁဝ်းလူဝ်ႇႁဵတ်းၶဝ်ႈႁဵတ်းၽၵ်း မိူၼ်မႃးဝၢင်းပၼ်ႁႂ်ႈဝႆႉ ႁႂ်ႈတဵမ်ထူၼ်ႈၼၼ်ႉၶႃႈၼႃႇၼေႃႈ။ ႁဵတ်းလီႁဵတ်းၸႃႉသေတႃႉၵေႃႈ မၢင်ပွၵ်ႈပိူၼ်ႈၸႂ်ႉႁဝ်းဝႃႈ ႁဵတ်းဢၼ်ၼႆႉၼႆၵေႃႈ မၢင်ပွၵ်ႈႁဝ်းဢမ်ႇပွင်ႇၼႆၵေႃႈ ႁမ်ႉ တၢင်းၽိတ်းတႄႉ မီးတီႈႁဝ်း ႁဝ်းဢမ်ႇပွင်ႇၵႂၢမ်းပိူၼ်ႈ။ ပေႃးထၢမ်ဝႃႈ ၽိတ်းၸိူင်ႉႁိုဝ်ၼႆ ႁဝ်းလူဝ်ႇလီထၢမ်ပိူၼ်ႈႁႂ်ႈ တႄႉတႄႉၼေႃႈၼေႃႈၼၼ်ႉၶႃႈၼႃႇၼေႃႈ။ ဢၼ်ႁဝ်းဢမ်ႇႁူႉလႄႈ ႁဝ်းၵေႃႈဝႃႈ ဢေႃႈၶႃႈ ဢေႃႈၶႃႈၼႆ ႁဝ်းႁူႉဝႃႈ ဢေႃႈၶႃႈၵႂႃႇၵူၺ်း။ ဢၼ်ပိူၼ်ႈလၢတ်ႈမႃးၼႆႉ ႁဝ်းဢမ်ႇႁူႉဝႃႈ ပိူၼ်ႈလၢႆးယွႆႈလၢႆးယႅမ်ႉပဵၼ်ၸိူင်ႉႁိုဝ်ၼႆ ႁဝ်းဢမ်ႇႁူႉၼၼ်ႉၶႃႈၼႃႇ။ မၼ်းမီးလၢႆလၢႆလွင်ႈ ပေႃးလွင်ႈတုၵ်ႉၶၽၢႆႇလွင်ႈဝတ်းဝႆႉႁႃႉၼႆၵေႃႈ ၵူႈပွၵ်ႈတႄႉ မိူၼ်ၸိူင်ႉဝႃႈ မိူဝ်ႈပိူၼ်ႈႁဵတ်းပၼ်မႂ်ႇမႂ်ႇၼၼ်ႉၵေႃႈ ပေႃႈလဵင်ႉမႄႈလဵင်ႉ ဢၼ်တီႈႁဝ်းၺႃးၼၼ်ႉၵေႃႈ ပဵၼ်ပေႃႈလဵင်ႉမႄႈလဵင်ႉၸႂ်လီ ပိူၼ်ႈၵေႃႈဢွၼ်ႁဝ်းၵႂႃႇႁဵတ်း ပိူၼ်ႈဢွၼ်ႁဝ်းဢဵင် ၵေႃႈပိူၼ်ႈ ၵႃႈၸႂ်ႉၸၢႆႇမၼ်းၵေႃႈ တေမႅင်ႇၵၼ်ၵိုင်ႇတေႃႇၵိုင်ႇၼႆၼၼ်ႉၶႃႈၼႃႇၼေႃႈ။ မိူဝ်ႈၼၼ်ႉတႄႉတႄႉၵေႃႈ တေဢမ်ႇပေႃးတုၵ်ႉၶ တေဢမ်ႇပေႃးတုၵ်ႉၶတႃႇၸႂ် ႁႄဢိတ်းၼၼ်ႉၶႃႈၼႃႇၼေႃႈ။ ႁႄယူႇၸွမ်းပိူၼ်ႈ ၵိၼ်ၸွမ်းပိူၼ်ႈ ပေႃးဝၢႆးလင်မႃးၼႆႉ ႁဵတ်းၸိူင်ႉႁိုဝ်ၼႆ ပေႃႈလဵင်ႉမႄႈလဵင်ႉၼႆႉႁမ်ႉ ပိူၼ်ႈမီးလွင်ႈႁၢင်ႇၵၼ်ႁဵဝ်ႇၵေႃႈ ပိူၼ်ႈၵေႃႈလႆႈပႅတ်ႈၵၼ်ၼၼ်ႉၶႃႈၼႃႇၼေႃႈ။ ၽိူဝ်ႇပႅတ်ႈၵၼ်ၼႆ ႁဝ်းၵေႃႈ လႆႈတူၵ်းၵၢၼ်ပႅတ်ႈၼၼ်ႉၶႃႈၼႃႇၼေႃႈ။ ၽိူဝ်ႇတူၵ်းၵၢၼ် ႁဝ်းၵေႃႈလႆႈမႃးႁႃၵၢၼ်မႂ်ႇႁဵဝ်ႇၵေႃႈ ဢၼ်တင်ႈတႄႇႁႃၵၢၼ်မႂ်ႇၼၼ်ႉၼႃႇ တေပဵၼ်လွင်ႈတုၵ်ႉၶၶၢၼ်ၸႂ် လွင်ႈၽၢႆႇ လွင်ႈဝတ်းဝႆႉႁႄပိူၼ်ႈၼေႃႈၶႃႈ။ ၵႂႃႇၺႃးၸဝ်ႈၼၢႆးၼႆၵေႃႈ ပိူၼ်ႈၵေႃႈလႅၼ်ႁဝ်းၼၼ်ႉၶႃႈၼႃႇ။ ပိူၼ်ႈၸႂ်ႉႁဝ်းႁဵတ်းယူႇသေတႃႉၵေႃႈ ငိုၼ်းႁဝ်းလႆႈဢွၵ်ႇပၼ်ၵူႈမၢတ်ႇၵူႈ ဢၼ်ၼၼ်ႉၼႃႇၼေႃႈ။ ႁဝ်းလႆႈဢွၵ်ႇၵေႃႉလဵဝ် ႁဝ်းဝႃႈ လႆႈဢွၵ်ႇၵေႃႉလဵဝ်ႁဵဝ်ႇ သိမ်ႇပၵ်းၵႃး ၵႂႃႇလႂ်ၵေႃႈဢမ်ႇလႆႈ လႆႈယူႇႁိူၼ်းယူႇတိုၵ်းတိုၵ်း ႁဵတ်းၼၼ်ႁၼ်ႉၼႃႇၼေႃႈ။ ၵႂႃႇလႂ်ၵေႃႈဢမ်ႇလႆႈ မိူၼ်ၸိူင်ႉဝႃႈ ပေႃးဝႃႈၶႂ်ႈ ႁဝ်းႁမ်ႉပဵၼ်ၼၢင်းယိင်းၶႃႈၼႃႇၼေႃႈ ဝေလႃးဢၼ် လိူတ်ႈႁဝ်းမႃး 1 လိူၼ်ၼႃႇ ႁဝ်းတေလႆႈသိုဝ်ႉ ႁဝ်းၵေႃႈၶႂ်ႈၵႂႃႇသိုဝ်ႉ ႁဵတ်းၼႆၸိူင်ႉၼၼ်ၼေႃႈ ဢမ်ႇလႆႈႁႃႉ ၵႂႃႇၵေႃႈဢမ်ႇလႆႈ ၶဝ်ၵေႃႈသိုဝ်ႉမႃးပၼ် ႁဵတ်းၼၼ်ၼႃႇၼေႃႈ ၵႂႃႇဢမ်ႇလႆႈ ဢမ်ႇလႆႈႁၼ်ႉၼႃႇၼႃႇ မတ်ႉၵေႃႈၶဝ်ဢမ်ႇပၼ်ယိပ်း ႁဵဝ်ႇၵေႃႈ ႁမ်ႉႁူႉဝႃႈတုၵ်ႉၶၸႂ်ဢေႃႈ ၵေႃႈယွၼ်းဢွၵ်ႇ ယွၼ်းဢွၵ်ႇၵေႃႈ ၶဝ်ၵေႃႈဢမ်ႇပၼ်ဢွၵ်ႇ ပေႃးမႂ်းၶႂ်ႈဢွၵ်ႇၵႂႃႇၵေႃႈ ဢွၵ်ႇၵႂႃႇလႆႈၼႆၼၼ်ႉၶႃႈၼႃႇၼေႃႈ။ ၶဝ်ၵေႃႈ ပေႃးတေလူင်းႁိူၼ်းမႃးၼႆတႄႉ ၶဝ်ၵေႃႈဢမ်ႇပၼ်ဢွၵ်ႇတႄႉတႄႉၼၼ်ႉၼႃႇၼႃႇ။ ၽိူဝ်ႇၵၢင်ၶမ်ႈမႃးၼႆၵေႃႈ ၶႃႈၵေႃႈႁမ်ႉလႆႈထူဝ်းလၢတ်ႈဝႃႈ တႆးၵေႃႉမႃးႁပ်ႉတီႈဢၼ်ပၢၵ်ႇတၢင်းၶႃႈၼႃႇၼႆၼၼ်ႉၼႃႇၼႃႇ။ ႁဝ်းၵေႃႈ တင်ႈတႄႇၼၼ်ႉမႃး ႁဝ်းလႆႈပၢႆႈပႅတ်ႈၸဝ်ႈၼၢႆးၵေႃႉၼၼ်ႉၼႃႇ။ ႁဝ်းလႆႈပၢႆႈၵေႃႈ ဝတ်းဝႆႉၵေႃႈ ဢၼ်ၼၼ်ႉၵေႃႈ ႁဝ်းၵေႃႈဢမ်ႇလႆႈဢဝ်ၶိုၼ်းၼၼ်ႉၼႃႇၼႃႇ။ ၽိူဝ်ႇၵမ်းလိုၼ်းမႃးၼႆႉ ႁဝ်းၵေႃႈၵႂႃႇယွၼ်းၶိုၼ်းၵေႃႈ ဢမ်ႇလႆႈၼႆၼၼ်ႉၼႃႇ။ ဢဝ်မႆႉလၵ်ႉဢွၵ်ႇၵႂႃႇ ၸိူင်ႉၼႆၸိူင်ႉၼႆ ႁဝ်းတေဢၼ်တီႉမႆႉၼႆၼၼ်ႉၸိူင်ႉၼၼ်ၼႃႇ။ ႁဝ်းၶိုၼ်းပၢႆႈထႅင်ႈလွပ်ႈၼိုင်ႈၼႃႇ။ ပေႃးဝႃႈႁဝ်းၵေႃႈယူႇဢၼ်တီႈ ဢၼ်ထႅင်ႈတီႈၼိုင်ႈၼႆႉ ၶိုဝ်း ၶဝ်တေလႆႈႁူႉၵၼ်ၸိူင်ႉၼၼ်ၼၼ်ႉၼႃႇ။ ႁဝ်းၵေႃႈ ႁဝ်းမႃးလႆႈပၢႆႈထႅင်ႈတီႈၼိုင်ႈ ႁဵတ်းၼႆ ဢၼ်ႁဵတ်းၵၢၼ်မႄႈပၢၼ်ႈၼႆႉၵေႃႈ ၶိုဝ်းၼမ်ၼႃႇၼႃႇ။ ဢမ်ႇၸႂ်ႈဝႃႈ ယူႇလႆႈ 1 ပီႁေ မၢင်ပွၵ်ႈၵေႃႈ 2-3 လိူၼ် ႁဵတ်းၸိူင်ႉၼႆ ယၢႆႉ ႁဵတ်းၼၼ်ၼၼ်ႉၼႃႇၼေႃႈ။ ဢၼ်ၸဝ်ႈၼၢႆး ဢၼ်တင်ႈတႄႇၺႃး ဢၼ်ၶဝ်ပႅတ်ႈၵၼ်ၼႆႉၵေႃႈ တင်ႈတႄႇၼၼ်ႉမႃးၼႆႉ တေၺႃးၸဝ်ႈၼၢႆးဢၼ်လီၼႆႉ လၢႆၸဝ်ႈၼၢႆးဢႃႈ တင်ႈတႄႇယၢႆႉ ႁဵတ်းၼႆဢႃႈ။ ၵေႃႈၼႆ ၽိူဝ်ႇႁဵတ်းၼၼ်ႁေၵေႃႈ မႃးၺႃးမူႇလၼိထိ ဢၼ်ၼၼ်ႉတေပဵၼ်ၶွင်ၶရိတ်ႉတဵၼ်ႇ တီႈၶဝ်ၸွႆႈ မၼ်းပဵၼ်မူႇလၼိထိလဵၵ်ႉၼႂ်းသတီႇၼႆႉၼၼ်ႉၼႃႇၼေႃႈ။ ၵေႃႈလႆႈမႃးယူႇၼႂ်းၼၼ်ႉႁေ လႆႈမႃးယူႇၼႂ်းၼၼ်ႉႁေ မွၵ်ႈ 2 ပီလႅၵ်ႈ 2 ပီလႅၵ်ႈ ႁဝ်းၵေႃႈ ၵၢၼ်ႁဝ်းၵေႃႈ ႁဝ်းမေႃႁဵတ်းၵူႈမဵဝ်းၼၼ်ႉၼႃႇၼႃႇ။ မိူဝ်ႈပိူၼ်ႈသွၼ်ႁဝ်းၵေႃႈ လႆႈႁဵတ်းၵူႈမဵဝ်း။ ၽိူဝ်ႇၽၢႆႇလင် 2 ပီ 3 ပီၼႆႉၵေႃႈ မိူၼ်ၸိူင်ႉဝႃႈ ၶႃႈၼႆႉမေႃႁဵတ်းယဝ်ႉ တႄႉၵေႃႈ ၶႃႈၵေႃႈၶိုၼ်းလႆႈသွၼ်ပိူၼ်ႈၼၼ်ႉၼႃႇၼႃႇ။ ၵေႃႈလႆႈယူႇၼႂ်းၼၼ်ႉ ၵေႃႈၶိုဝ်း ဢၼ်လႆႈပေႃးတုၵ်ႉၶၸႂ်ၼၼ်ႉၼႃႇ။ ၵေႃႈၼႃႇ ငိုၼ်းတႄႉ ဢမ်ႇပေႃးလႆႈၼမ် တႄႇဝႃႈ ဢမ်ႇလႆႈတုၵ်ႉၶၸႂ် မၼ်းၵေႃႈတေလီယူႇမဵဝ်းၼိုင်ႈၼႆၼၼ်ႉၼႃႇၼေႃႈ။ ႁမ်ႉယူႇၸွမ်းၶဝ်မႃးလႆႈပရမၢၼ်း 6 ပီပၢႆ ယဝ်ႉၵေႃႈၶိုၼ်းလႆႈဢွၵ်ႇ ႁဵတ်းႁိုဝ်ဢွၵ်ႇလႄႈၼႆ ဢၼ်ၵွပ်ႈပိူဝ်ႈဝႃႈ ၶဝ်ယၢႆႉတီႈၼိုင်ႈ ယဝ်ႉတီႈၼိုင်ႈ ႁဝ်းဢမ်ႇပဵၼ်ၵႂႃႇၸွမ်းတီႈၶဝ်လႆႈၼၼ်ႉၶႃႈၼႃႇၼေႃႈ။ ၶိုၼ်းလႆႈဢွၵ်ႇမႃး ႁဝ်းၵေႃႈၶိုၼ်းမႃးယူႇတီႈလၢၼ်ႉဢႃႁၢၼ် ယူႇလၢၼ်ႉဢႃႁၢၼ်တႄႉတႄႉၼေႃႈ။ လိူဝ်ၸၢၵ်ႇလၢၼ်ႉဢႃႁၢၼ်ၼၼ်ႉၵေႃႈ တေၵႂႃႇယူႇလၢၼ်ႉမူၵထႁႃႉ လၢၼ်ႉဢၼ်ၼၼ်ႉ ၵူႈမဵဝ်းၵူႈမဵဝ်းၼၼ်ႉၼႃႇၼႃႇ။ ႁဝ်းၵေႃႈမႃးယူႇတီႈလၢၼ်ႉဢႃႁၢၼ်ယီႇပုၼ်ႇၼႆႉၵေႃႈ တေၶိုဝ်းပဵၼ် ၵိူပ်ႇၵိူပ်ႇ 10 ပီ။ ႁဝ်းၵေႃႈထၢမ်ဝႃႈ ဢၼ်ၼႆႉႁမ်ႉလွင်ႈတုၵ်ႉၶ လွင်ႈလိၵ်ႈလၢႆးႁဝ်းႁမ်ႉမေႃ လွင်ႈၶၢမ်ႈပူၼ်ႉမႃးၼႆႉ ၵေႃႈဢဝ် မိူၼ်ၸိူင်ႉဝႃႈ လႆႈၼႆႉ ႁဝ်းၵေႃႈဝၵ်ႉတၢင်းၼႃႈထႅင်ႈၼၼ်ႉၼႃႇၼေႃႈ။ ထၢမ်ဝႃႈ ငိုၼ်းပေႃးႁႃႉၼႆၵေႃႈ မၼ်းပေႃးၼၼ်ႉၶႃႈၼႃႇၼေႃႈ။ ၼႂ်းၵႃႈႁဵၼ်းႁေ ၵႃႈဝတ်းဝႆႉႁေ ၵႃႈၵိၼ်ၵႃႈယူႇၵႂႃႇထႅင်ႈႁေ ၼႆၼၼ်ႉၶႃႈၼႃႇၼေႃႈ။ ထၢမ်ဝႃႈပူၼ်ႉမႃးၸိူင်ႉႁိုဝ်ၼႆ မၼ်းၵေႃႈ ႁိမ်ပီႈႁိမ်ၼွင်ႉမိူၼ်ၵၼ်ၶႃႈ။ ၵွပ်ႈပိူဝ်ႈဝႃႈ ငိုၼ်းမၼ်းပေႃးၼၼ်ႉၶႃႈၼႃႇၼေႃႈ။ ၵေႃႈႁဵတ်းႁိုဝ်လႄႈၼႆ ပေႃးမိူၼ်ၸိူင်ႉဝႃႈ ပီႈၼွင်ႉမီး ႁဝ်းၵေႃႈယိမ်ဝႆႉၵွၼ်ႇၼႆ ပေႃးႁဝ်းမီး ႁဝ်းၵေႃႈတွင်ႈၵႂႃႇတႅၼ်းၼႆ တွင်ႈၵႂႃႇႁႃသႂ်ႇတႅၼ်းဢဝ် ႁႂ်ႈႁဝ်းပေႃးလူဝ်ႇတေႃႇထႅင်ႈၼႆ ႁဵတ်းၸိူင်ႉၼၼ်ၼႃႇ။ ၵေႃႈဢဝ်ငိုၼ်းပီႈၼွင်ႉႁႂ်ႈၸႂ်ႉမႃးၶိုၼ်း ယွၼ်ႉၶိုၼ်းႁဵတ်းၼႆဢေႃႈ။ ယူႇတီႈတူဝ်ၶႃႈႁဝ်းတႄႉၵေႃႈ ၽွင်းယၢမ်းမိူဝ်ႈလဵဝ်ၼႆႉ မီးဝႆႉလၢႆလၢႆၸုမ်း လၢႆလၢႆၽၢႆႇ တီႈၸွႆႈလိူဝ်ဝႆႉ ႁႅင်းၵၢၼ်ယၢၼ်မိူင်းၼၼ်ႉၶႃႈၼေႃႈ။ ၵေႃႈၶႂ်ႈႁႂ်ႈ တီႈႁႅင်းၵၢၼ်ယၢၼ်မိူင်း တီႈၶဝ်ႈမႃးၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈ မိူဝ်ႈပီၶဝ်ႈမႃးတႄႉ ပီႁဝ်းဢမ်ႇလႆႈႁူႉၸၵ်းၶႃႈၼေႃႈ ဝႃႈမီးၽၢႆႇၸွႆႈလိူဝ် ႁႅင်းၵၢၼ်ယၢၼ်မိူင်းတီႈလႂ်ၼႆၶႃႈၼေႃႈ။ တႄႇမိူဝ်ႈလဵဝ်တႄႉၵေႃႈ ၶဝ်ႈထိုင်ငၢႆႈၼၼ်ႉၶႃႈၼေႃႈ။ မီးဝႆႉလၢႆလၢႆၽၢႆႇ လၢႆလၢႆၸုမ်း တီႈၸွႆႈလိူဝ်ဝႆႉ ပီႈၼွင်ႉႁႅင်းၵၢၼ်ယၢၼ်မိူင်းၼႆ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႂ်ႈႁႂ်ႈပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶႃႈ ထွမ်ႇဢဝ်ၶေႃႈမုၼ်းလႄႈ သင်ၸိူဝ်ႉဝႃႈဢမ်ႇႁူႉၼႆၵေႃႈ ၶႂ်ႈႁႂ်ႈမႃးတုၵ်းယွၼ်းတီႈၽၢႆႇၸွႆႈလိူဝ်ႁႅင်းၵၢၼ်ယၢၼ်မိူင်း ၼင်ႇႁိုဝ်တေလႆႈႁူႉဢဝ် လွင်ႈပၵ်းပိူင်မၢႆမီႈ လွင်ႈႁဝ်းၶႃႈလူဝ်ႇလႆႈႁဵတ်းဝတ်းထုၵ်ႇမႅၼ်ႈၸိူင်ႉႁိုဝ်ၼႆၶႃႈၼေႃႈ။ ၼင်ႇႁိုဝ်တေဢမ်ႇလႆႈၺႃးယွၵ်ႇလႅၼ် ဢမ်ႇႁႂ်ႈၸဝ်ႈၼၢႆးပိူၼ်ႈလႆႈပႅတ်ႉလႅၼ်ၵႂႃႇထႅင်ႈ ၼင်ႇႁိုဝ်တေဢမ်ႇလႆႈၺႃးမိူၼ်ၸိူင်ႉၶႃႈႁဝ်းၼၼ်ႉၼႃႇၼေႃႈ။ ၼင်ႇႁိုဝ်တေဢမ်ႇၺႃးယွၵ်ႇလႅၼ် လွင်ႈၵႃႈႁႅင်း ၵႃႈႁဵတ်းၵၢၼ်တီႈႁဝ်းၶႃႈႁဵတ်းၵႂႃႇ ယဝ်ႉၵေႃႈ လွင်ႈဝတ်းဝႂ်ႁဝ်းၶႃႈ ပိူၼ်ႈႁဵတ်းပၼ်ယဝ်ႉလႄႈ ပိူၼ်ႈဢမ်ႇပၼ်ႁဝ်းၶႃႈယိပ်းၼႆ ၵေႃႈၶႂ်ႈပီႈၼွင်ႉႁႅင်းၵၢၼ်ယၢၼ်မိူင်းၶႃႈ ထွမ်ႇၶၢဝ်ႇထွမ်ႇငၢဝ်းသေလႄႈ ႁႃတီႈပိုင်ႈဢိင် တီႈႁႅင်းၵၢၼ်ယၢၼ်မိူင်းႁဝ်းၶႃႈ မီးဝႆႉလၢႆလၢႆတီႈႁေ တီႈၸွႆႈလိူဝ်ဝႆႉၼၼ်ႉၼႆ မီးတီႈပိုင်ႈဢိင် လိူဝ်တွၼ်းမႃးၼမ်လိူဝ်သေၵဝ်ႇတႄႉတႄႉ ၸိူင်ႉၼၼ်ၼေႃႈ။ ၶႃႈၵေႃႈၶႂ်ႈၽၢၵ်ႇထိုင်တီႈႁႅင်းၵၢၼ် တီႈမႃးႁဵတ်းၵၢၼ်ၼႂ်းမိူင်းထႆး ဢၼ်တီႈၶႃႈလႆႈထူပ်းမႃးၸိူဝ်းၼႆႉၼႆႉ မိူၼ်ၸိူင်ႉဝႃႈ တေႃႈလဵဝ်ၼႆႉ မိူၼ်ၸိူင်ႉၵူႈပွၵ်ႈၼႆႉ ႁဝ်းဝႃႈဢမ်ႇၶဝ်ႈထိုင်ၼႂ်းမုၵ်ႉၸုမ်း တႄႇလမုၵ်ႉၸုမ်း ႁဝ်းဢမ်ႇလႆႈၶဝ်ႈထိုင်။ ၵူၺ်းၼႃႇ တေႃႈလဵဝ်ၼႆႉ မိူၼ်ၸိူင်ႉဝႃႈ ၶဝ်ႈလႆႈလၢႆမူႇလၢႆၸုမ်း မိူၼ်ၼင်ႇၶၢဝ်းဢွၵ်ႇဝႃႇႁႃႉ ၵေႃႈၸပ်းဢွၵ်ႇဝႃႇမႃးယဝ်ႉ ၶဝ်ႈဝႃႇဝႃႇ ဢွၵ်ႇဝႃႇဝႃႇ ၵၢင်ဝႃႇဝႃႇ မၢင်ပွၵ်ႈၵေႃႈ ဝၼ်းပေႃႈဝၼ်းမႄႈၵေႃႈ ပိူၼ်ႈၵေႃႈ မၢင်တီႈတေၵႂႃႇႁဵတ်းပဵၼ်ၸုမ်းပဵၼ်ၸုမ်း ယဝ်ႉၵေႃႈ ၵႂႃႇတၢမ်းဝတ်ႉတၢမ်းဝႃးၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ၶႂ်ႈႁႂ်ႈပီႈၼွင်ႉႁဝ်းၶဝ် ၵႂႃႇၶဝ်ႈၸၢမ်းတူၺ်း ၶႂ်ႈႁူႉလွင်ႈႁင် ၼႂ်းၸုမ်းမၼ်းလႂ်ၼႆ ယၢမ်းၸၢမ်းၶဝ်ႈၵႂႃႇထွမ်ႇ မိူၼ်ၸိူင်ႉဝႃႈ ပိူၼ်ႈၵေႃႈတေပၼ်ဝႂ်ႁဝ်းမႃး မိူၼ်ၸိူင်ႉဝႃႈ ၸုမ်းၼႆႉ ၼႆၼၼ်ႉၼႃႇၼေႃႈ ပိူၼ်ႈၵေႃႈတေပၼ်ႁဝ်းမႃး ယဝ်ႉၵေႃႈၵဵပ်းဝႆႉ ပေႃးမိူၼ်ၸိူင်ႉဝႃႈ ႁဝ်းတူၵ်းၵိၼ်းမႃး ဝၼ်းၼိုင်ႈ ႁဝ်းၵေႃႈၶႂ်ႈႁႂ်ႈပိူၼ်ႈ ၸုမ်းၼႆႉၸွႆႈထႅမ်ႁဝ်းၼႆ ႁဝ်းၵေႃႈလွင်းၶဝ်ႈၵႂႃႇ ႁႂ်ႈပိူၼ်ႈၸွႆႈထႅမ်ႁဝ်း။ ပေႃးဝႃႈမၼ်းမီးၸုမ်းလႂ် ဢၼ်တီႈဢမ်ႇၸွႆႈထႅမ်ႁဝ်း ပေႃးဝႃႈဢၼ်တီႈၵႂႃႇတင်ႈပဵၼ်ၸုမ်းပဵၼ်ၸုမ်း ဢၼ်တီႈပိူၼ်ႈၵႂႃႇႁဵတ်းၼၼ်ႉၼႃႇ ပိူၼ်ႈၸွႆႈထႅမ်ၸုမ်းႁဝ်း ၵူၼ်းတႆးႁဝ်း ၵူႈၸုမ်းၵူႈၸုမ်းၼႆၶႃႈ ႁႂ်ႈႁဝ်းၶဝ်ႈထိုင်ၸိူင်ႉၼၼ်ၼႆၶႃႈ။ ဢၼ်ၼႆႉၵေႃႈ တေပဵၼ်လွင်ႈတၢင်းယၢပ်ႇၽိုတ်ႇ ၼၼ်ႉၵေႃႈ ၶၢဝ်းတၢင်းဢၼ်တီႈပီႈႁဝ်းၶႃႈသွင်ၵေႃႉ လႆႈမႃးႁဵတ်းၵၢၼ်ၼႂ်းၸိုင်ႈထႆးၼႆၶႃႈၼေႃႈ။ ၵေႃႈတေမီးလွင်ႈယၢပ်ႇၽိုတ်ႇလၢႆလၢႆလွင်ႈၼႆၶႃႈ။ ဢိၵ်ႇတင်း ၼႂ်းဝူင်ႈဝၢင်းၼႆႉၶႃႈၼေႃႈ ယူႇတီႈၸုမ်းၶႃႈၶဝ်သေ ယဝ်ႉၵေႃႈ ၸုမ်းၼႅင်ႈၵၢၼ်ၶႃႈၶဝ်ၶႃႈၼေႃႈ လႆႈလူင်းပိုၼ်ႉတီႈသေၵေႃႈ ၵမ်ႉၸွႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈၶေႃႈမုၼ်းမႃး လွင်ႈယၢပ်ႇၽိုတ်ႇလၢႆလၢႆလွင်ႈ ၵေႃႈတေမီးမိူၼ်ၼင်ႇဝႃႈ လွင်ႈၵၢၼ်တေႃႇဝတ်းဝႂ်ႁႃႉ ဝတ်းဝႂ်မူတ်းဢႃႇယုႁေ ၵေႃႈဢိင်ၼိူဝ်ၼႃႈၵၢၼ်ၼမ်သေ ဢမ်ႇလႆႈၵႂႃႇတေႃႇဢႃႇယုႁႃႉ ၸိူဝ်းၼႆႉၵေႃႈမီးၶႃႈၼေႃႈ။ လိူဝ်သေၼၼ်ႉၼႆ ပေႃးမႃးတူၺ်းၵၢၼ်ဝၢၼ်ႈၵၢၼ်မိူင်း ၼႂ်းမိူင်းႁူမ်ႈတုမ်ႁဝ်းၶႃႈၼႆႉၵေႃႈ မၼ်းသုၵ်ႉယုင်ႈႁၢဝ်ႈႁႅင်းၶႃႈၼေႃႈ။ ယွၼ်ႉၼၼ်လႄႈ ပီႈၼွင်ႉႁဝ်းၶႃႈ ၵမ်ႈၼမ်ၵေႃႈလႆႈၶဝ်ႈမႃးၼႂ်းၸိုင်ႈထႆး မၢင်ၸိူဝ်းၵေႃႈလႆႈၶဝ်ႈမႃးထုၵ်ႇမႅၼ်ႈၸွမ်းမၢႆမီႈ မၢင်ၸိူဝ်းၵေႃႈလႆႈလၵ်ႉၶဝ်ႈမႃးၼႆလႄႈ ၽၢႆႇၵူတ်ႇထတ်းတီႈၼႂ်း ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၵူတ်ႇထတ်းႁၢဝ်ႈႁႅင်းဝႆႉ ယဝ်ႉၵေႃႈ လႆႈငႅပ်ႈ လႆႈတီႉငႅပ်ႈႁႃႉ လႆႈၺႃးၵုမ်းၶင်ႁႃႉ ၸိူဝ်းၼႆႉၼႆၵေႃႈ ဢၼ်ႁူဝ်လၢၼ်ႉမၼ်းၼၼ်ႉၶႃႈၼႃႇၼေႃႈ။ ယွၼ်ႉၼၼ်လႄႈ သင်ၸိူင်ႉဝႃႈ ပီႈၼွင်ႉႁဝ်းၶႃႈ ၶဝ်ႈမႃးၼႂ်းၸိုင်ႈထႆး ထုၵ်ႇမၢႆမီႈၼႆၵေႃႈ ႁႂ်ႈၶဝ်ႈထိုင်ၶေႃႈမုၼ်း ၵဵဝ်ႇလူၺ်ႈလွင်ႈပၵ်းပိူင်မၢႆမီႈၼႂ်းၸိုင်ႈထႆး ဝႃႈသုၼ်ႇလႆႈႁႅင်းၵၢၼ်မီးၸိူင်ႉႁိုဝ်လၢႆလၢႆၼႆၶႃႈဢေႃႈ။ ဢိၵ်ႇတင်း ဢိင်ၼိူဝ်ငဝ်းလၢႆးလၢႆလၢႆလွင်ႈႁေလႄႈ လႆႈႁႃၵၢၼ် ယဝ်ႉၵေႃႈ မၢင်ၸိူဝ်းၵေႃႈ လႆႈထုၵ်ႇလွၵ်ႇႁႃၵၢၼ်ၶႃႈၼေႃႈ။ ထုၵ်ႇလွၵ်ႇႁႃၵၢၼ်ႁေ လႆႈထုၵ်ႇၺႃးၵၼ်ႉၸၼ်လူၺ်ႈၼၢႆးၸၢင်ႈႁႃႉ၊ မၢင်ၸိူဝ်းၵေႃႈ ထုၵ်ႇၺႃးလူၺ်ႈတီႈ ၵူၼ်းႁေႃႈလူတ်ႉႁေႃႈၵႃး ၸိူဝ်းၼႆႉၼႆႉၵေႃႈ မီးၵမ်ႈၼမ်ၼၼ်ႉၶႃႈၼႃႇၼေႃႈ။ ယွၼ်ႉၼၼ်လႄႈ ဢိင်ၼိူဝ်လွင်ႈဝတ်းဝႆႉၵေႃႈလီ ဢိင်ၼိူဝ်လွင်ႈႁႃၵၢၼ်ၸိူဝ်းၼႆႉၼႆႉၵေႃႈ ပီႈၼွင်ႉႁဝ်းၶႃႈ လႆႈထူပ်းလွင်ႈယၢပ်ႇၽိုတ်ႇဝႆႉၵမ်ႈၼမ်ၶႃႈၼေႃႈ။ ယွၼ်ႉၼၼ်လႄႈ ပေႃးမႃးတူၺ်းၶေႃႈမုၼ်း ၵဵဝ်ႇလူၺ်ႈလွင်ႈ Safe Migrant ဢၼ်ဝႃႈၼႆႉ တေပဵၼ်လွင်ႈတီႈဝႃႈ ၽွင်းၶၢႆႉတီႈယူႇၼႆႉ သင်ၸိူင်ႉဝႃႈ ႁဝ်းၶႃႈထုၵ်ႇၺႅပ်းလူၺ်ႈၸဝ်ႈၼႃႈတီႈၶဝ်ၼႆတႄႉၵေႃႈ ႁဝ်းၶႃႈမီးသုၼ်ႇတွၼ်ႈတႃႇတေတူၵ်းယွၼ်း ၵူၼ်းပိၼ်ႇၽႃႇသႃႇႁႃႉ ၵူၼ်းၵမ်ႉၸွႆႈႁႃႉ ဢမ်ႇၼၼ်ၵေႃႈ ၽူႈတၢင်ၼႃႈၸိူဝ်းၼႆႉလႆႈၼၼ်ႉၶႃႈၼႃႇၼေႃႈ။ ၵေႃႈႁပ်ႉထွမ်ႇၶေႃႈမုၼ်းလႆႈတီႈၽဵတ်ႉၶႃႈၶဝ်ၶႃႈၼေႃႈ တီႈ ၾဵတ်ႉသ်ပုၵ်ႉ ၶွင် Shan Women Action Network ၼႆႉၶႃႈ။ ၵေႃႈတေမီးၶေႃႈမုၼ်းလၢၵ်ႇလၢႆး ၵဵဝ်ႇလူၺ်ႈသုၼ်ႇလႆႈပီႈၼွင်ႉႁႅင်းၵၢၼ်ႁဝ်းၶႃႈႁႃႉ ဢမ်ႇၼၼ်ၵေႃႈ လွင်ႈဢၼ်တီႈပၵ်းပိူင်မၢႆမီႈၼႂ်းၸိုင်ႈထႆး သင်ၸိူင်ႉဝႃႈႁဝ်းၶႃႈမႃးႁဵတ်းၵၢၼ်ၼႆႉ ႁဝ်းၶႃႈတေၶဝ်ႈထိုင်လႆႈ ပၢႆးယူႇလီ ဢမ်ႇၼၼ် ႁွင်ႉဝႃႈ ประกันสังคม ၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈၶဝ်တႄႉၵေႃႈ ၶႂ်ႈၽၢၵ်ႇထိုင်ပီႈၼွင်ႉႁဝ်းၶႃႈ ႁႂ်ႈၶဝ်ႈထိုင်ၶေႃႈမုၼ်းမွၼ်းႁူႉ။ မၢင်ပွၵ်ႈမႃး ႁဝ်းၶႃႈဢမ်ႇႁူႉလိၵ်ႈထႆးၼႆသေတႃႉၵေႃႈ တေမီးလၢၵ်ႇလၢႆးၸုမ်း တီႈပိူၼ်ႈပိၼ်ႇပဵၼ်ၽၢႆႇတႆးႁေၵေႃႈ ဝႃႈတေႁဵတ်းပဵၼ် ပိုၼ်ပၼ်တၢင်းႁူႉၶႃႈၼေႃႈ။ ဢမ်ႇၼၼ်ၵေႃႈ တေပဵၼ်ဝီႇတီႇဢူဝ်ႇ ၸိူဝ်းၼႆႉၼႆၵေႃႈ မီးၵမ်ႈၼမ်ၼႆၶႃႈဢေႃႈ။ ဢေႃႈၶႃႈ ၵေႃႈယွၼ်းသူးႁႂ်ႈပီႈၼွင်ႉႁဝ်းၶႃႈ ၵႂၢင်ႈယၢၼ်ၵၼ် ၵဵဝ်ႇလူၺ်ႈလွင်ႈထုၵ်ႇၺႃးၵၼ်ႉၸၼ်ႁႃႉ ထုၵ်ႇၺႃးလွၵ်ႇ လူၺ်ႈၵၢၼ်တီႈႁဝ်းၶႃႈႁဵတ်းၼႃႈၵၢၼ်ၸိူဝ်းၼႆႉၶႃႈၼေႃႈ။ သင်ၸိူင်ႉဝႃႈ ပီႈၼွင်ႉႁဝ်းၶႃႈ ထူပ်းလွင်ႈယၢပ်ႇၽိုတ်ႇၼႆၵေႃႈ ၵပ်းသိုပ်ႇမႃးတီႈၸုမ်းၶႃႈၶဝ်လႆႈ ဢမ်ႇၼၼ်ၵေႃႈ ၸုမ်းၼႅင်ႈၵၢၼ်ၶႃႈၶဝ် တေမီးလၢႆလၢႆၸုမ်းၶႃႈၼေႃႈ။ ဢမ်ႇဝႃႈတေပဵၼ်ၸုမ်း MAP ၶႃႈၼေႃႈ MAP Foundation ဢမ်ႇဝႃႈတေပဵၼ်ၸုမ်း ၵမ်ႉၸွႆႈၼၢင်းယိင်းႁႅင်းၵၢၼ် ၶႃႈၼေႃႈ။ ၸိူဝ်းၼႆႉၵေႃႈ တေမီးလၢႆလၢႆၸုမ်းၼႆၶႃႈဢေႃႈ။ ၵေႃႈ သင်ၸိူင်ႉဝႃႈ ထူပ်းလွင်ႈယၢပ်ႇၽိုတ်ႇၼႆၵေႃႈ ယွၼ်းတၢင်းၸွႆႈထႅမ်မႃးလႆႈ ၸွမ်းၼင်ႇၸုမ်းၶႃႈၶဝ် ပွင်ပဵၼ်လႆႈၼႆၵေႃႈ တေၵမ်ႉၸွႆႈပၼ်ပီႈၼွင်ႉႁဝ်းၶႃႈၵႂႃႇယူႇၼႆၶႃႈဢေႃႈ။ ၵေႃႈ လိုၼ်းသုတ်းတႄႉၵေႃႈ ၶႂ်ႈပၼ်ႁႅင်းႁႂ်ႈပီႈၼွင်ႉႁဝ်းၶႃႈ ပၼ်ၶၢဝ်းယၢမ်း ဢၼ်မီးၵႃႈၶၼ်ဢွၼ်ႇဢိတ်းၼိုင်ႈ ႁႂ်ႈၶဝ်ႈထိုင်ပၼ်ၶေႃႈမုၼ်း ၵဵဝ်ႇလူၺ်ႈလွင်ႈၵၢၼ်တေႃႇဝတ်းဝႆႉၵေႃႈလီ ၵဵဝ်ႇလူၺ်ႈလွင်ႈသုၼ်ႇလႆႈသုၼ်ႇပဵၼ်ႁႅင်းၵၢၼ်ၸိူဝ်းၼႆႉၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။